မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း လွၵ်းလၢႆးႁဵတ်းႁႂ်ႈပဵၼ်ၵူၼ်းၵတ်ႉငၢၼ် ၽႂ်ၽႂ်ႁၼ်ၵေႃႈ ယုမ်ႇယမ်ၼပ်ႉထိုဝ် ၼႆၼၼ်ႉၶႃႈဢေႃႈ။ မိူဝ်ႈဝႃးၼႆႉၵေႃႈ လႆႈႁၼ်မႅၼ်ႈလွၼ်ႉမွၼ်းၵႂၢမ်းဢၼ်ၼိုင်ႈၶႃႈၼေႃႈ ပိူၼ်ႈတႅမ်ႈဝႆႉဝႃႈ သင်ဝႃႈၸဝ်ႈၵဝ်ႇပဵၼ်ၵူၼ်းလႅတ်းဝႆးၽႆးၽၢႆ ၾိင်ႈတိုဝ်းၵမ်လီ ၾိင်ႈတိုဝ်းၵမ် ၶိုၵ်ႉၶႅမ်ႉ ပေႃးဝႃႈၼႆၸိုင် ပိူၼ်ႈတေၵူဝ်ယမ်ၼပ်ႉထိုဝ် တေဢမ်ႇမီးၽႂ်ထၢင်ႇလဵၵ်ႉလူမဝ် ၼႆၼၼ်ႉၶႃႈဢေႃႈ။ ၵမ်းၼႆႉ လွၵ်းလၢႆးတႃႇတေႁဵတ်းႁႂ်ႈပဵၼ်ၵူၼ်းလႅတ်းဝႆးၽႆးၽၢႆ ၵူၼ်းၵတ်ႉၵူၼ်းၶႅၼ်ႇ ႁႂ်ႈပိူၼ်ႈပေႃးယုမ်ႇယမ်ၼပ်ႉထိုဝ်လႄႈ ထၢင်ႇယႂ်ႇဝႆႉယူႇၼၼ်ႉ သမ်ႉမီးသင်လၢႆလၢႆၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်း တင်းသဵင်ႈတင်းမူတ်းၼႆႉ တေမီးယူႇႁူၵ်းၶေႃႈၶႃႈ။ ၶေႃႈထီႉၼိုင်ႈၼႆၶႃႈ ယႃႇပေသႂ်ႇၸႂ်လွင်ႈလဵၵ်ႉလဵၵ်ႉလွၵ်ႉလွၵ်ႉၼႆၼႃႇ ၼႆၶႃႈဢေႃႈ။ ယႃႇပေႁဵတ်းလႃးလႃးၼႆၶႃႈ။ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇၶႂ်ႈပဵၼ်ၵေႃႉၸၢႆးတီႈၵတ်ႉၶႅၼ်ႇ ၵတ်ႉၶႅၼ်ႇႁေၵေႃႈ ႁႂ်ႈပိူၼ်ႈပေႃးထၢင်ႇယႂ်ႇၼႆ တေလႆႈပဵၼ်ၵူၼ်းတီႈဝူၼ်ႉယႂ်ႇဝူၼ်ႉလူင် ၶိုင်သၢင်ႈႁၢင်ႈပွင် လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူဝ်ၸဝ်ႈၵဝ်ႇ ၼႂ်းၼႃႈႁိူၼ်းတူဝ်ၸဝ်ႈၵဝ်ႇ တူင်ႇဝူင်းတူဝ်ၸဝ်ႈၵဝ်ႇ ၸိူင်ႉၼႆၶႃႈဢေႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈ ယႃႇၵူၺ်းၵုမ်ႇၵႂႃႇသဵင်ႈၶၢဝ်းယၢမ်းၸွမ်း လွင်ႈလဵၵ်ႉလဵၵ်ႉလွၵ်ႉလွၵ်ႉ မိူၼ်ၸိူင်ႉၼင်ႇဝႃႈ လွင်ႈၼႂ်းၼႃႈႁေႃတေႃႇႁိူၼ်း လွင်ႈမၢၵ်ႇၸိၵ်းမၢၵ်ႇၸွၵ်း ၵႂႃႇလၢတ်ႈတႂ်ႈလၢတ်ႈၼိူဝ် ၵႂႃႇလၢတ်ႈၸွမ်းမႄႈယႃႈၼၢင်းယိင်းဝႃႈ ၵႂႃႇလၢတ်ႈၵႂၢမ်းယွႆႈၵႂၢမ်းယမ်ဝႃႈ သင်ဝႃႈၸိူင်ႉၼႆၶႃႈၵႂႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈဝႃႈ ယႃႇပေႁဵတ်းၼႆၶႃႈၼေႃႈ ၶေႃႈထီႉၼိုင်ႈၼႆႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ပဵၼ်ၵူၼ်းတီႈ မီးပၢႆးဝူၼ်ႉလီ ပၢႆးဝူၼ်ႉၶိုၵ်ႉ ႁဵတ်းၼႆဢေႃႈ။ ပေႃးဝႃႈႁူပ်ႉထူပ်းၺႃး လွင်ႈပၼ်ႁႃ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတေသၢင်ႈပၼ်ႁႃ လူဝ်ႇလႆႈပဵၼ်ၵူၼ်းတီႈမီးၼမ်ႉၵတ်ႉ ႁႃလၢႆးတၢင်းဢွၵ်ႇပၼ်ႁႃ ၼင်ႇႁိုဝ်ပၼ်ႁႃတေဢမ်ႇယႂ်ႇဢမ်ႇၵႂၢင်ႈ ဢမ်ႇႁၢဝ်ႈႁႅင်းမႃးၼၼ်ႉ တေလႆႈၵႄႈလိတ်ႈၸိူင်ႉႁိုဝ်ၼႆ ၶဝ်တေပဵၼ်ၵူၼ်းၵေႃႉတီႈဢၼ်မီးပၢႆးဝူၼ်ႉ ႁေၵေႃႈၵႄႈလိတ်ႈပၼ်ႁႃၼႆၶႃႈ။ ဢၼ်ၼႆႉၶဝ်ႁွင်ႉဝႃႈ ပဵၼ်ၵူၼ်းၵတ်ႉၵူၼ်းငၢၼ် ၵႂၢမ်းထႆးပိူၼ်ႈႁွင်ႉဝႃႈ สุภาพบุรุษ ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈပဵၼ်ပၼ်ႁႃမႃး ပဵၼ်သင်သေလွင်ႈလွင်ႈမႃး ၼႂ်းၼႃႈႁိူၼ်းသေဢမ်ႇဝႃႈ ၼႂ်းတူင်ႇဝူင်းသေဢမ်ႇဝႃႈ ၶဝ်တေဢမ်ႇၼႄးၽႂ်လႂ်သေၵေႃႉၵေႃႉ ဢမ်ႇၸႂ်ႈဝႃႈၵႂႃႇၼႄးတၢင်းၽိတ်းပိူၼ်ႈ ၵႂႃႇသႂ်ႇႁၢႆႉပိူၼ်ႈ ၵႂႃႇဝႃႈပဵၼ်ယွၼ်ႉၵေႃႉၼၼ်ႉၵေႃႉၼႆႉ ၶဝ်တေဢမ်ႇၸႂ်ႈၵူၼ်းၸိူင်ႉၼၼ်ၼႆၶႃႈ။ ၵူၺ်းၵႃႈဝႃႈ ၶဝ်တေမႃးဝူၼ်ႉသွၼ်သေလႄႈ တေလႆႈႁဵတ်းၸိူင်ႉႁိုဝ် တေလႆႈၵႄႈလိတ်ႈၸိူင်ႉႁိုဝ် ပၼ်ႁႃၼႆႉ ၼင်ႇႁိုဝ်မၼ်းပေႃးတေၵႄႈလိတ်ႈလႆႈၼၼ်ႉ သမ်ႉတေလႆႈႁႃလၢႆးတၢင်းၸိူင်ႉႁိုဝ်ၼႆ ၶဝ်တေပဵၼ်ၵူၼ်းတီႈတူၺ်းႁၼ်လၢႆးတၢင်းဢွၵ်ႇမၼ်းၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၼႆၶႃႈ သူပ်းလၢတ်ႈလႄႈတင်းၸႂ် ႁႂ်ႈမၼ်းမိူၼ်ၵၼ်ၼႆၼေႃႈ။ ဢမ်ႇၸႂ်ႈဝႃႈ သူပ်းလၢတ်ႈမဵဝ်းၼိုင်ႈ ၸႂ်သမ်ႉပဵၼ်မဵဝ်းၼိုင်ႈ ႁဵတ်းၼႆၶႃႈဢေႃႈ။ ၵေႃႉၸၢႆးႁတ်းႁၢၼ် ဢမ်ႇၼၼ်ၵေႃႈ ၵူၼ်းၵျႃႉၵူၼ်းၶႅၼ်ႇ ဢၼ်ဝႃႈၼႆႉ ၶဝ်တေပဵၼ်ၵူၼ်းတီႈဢမ်ႇပေႃးလၢတ်ႈၼမ်လႄႈ ဢမ်ႇပေႃးလၢတ်ႈယွႆႈၼႆၶႃႈ။ ၶဝ်တေပဵၼ်ၵူၼ်းတီႈၶတ်းတီႈတီႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈလၢတ်ႈၵႂၢမ်းမႃး ၼိုင်ႈၶေႃႈသွင်ၶေႃႈၼႆၵေႃႈ ဢလူဝ်ႇ ပိူၼ်ႈသမ်ႉပေႃးသႂ်ႇၸႂ်သူၼ်ၸႂ်ဝႆႉၵႃႈၶၼ်လူင်ဝႆႉၼၼ်ႉၶႃႈၼႃႇၼေႃႈ။ မၼ်း ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉ ၼႂ်းၵႂၢမ်းၵပ်းထုၵ်ႇတႆးႁဝ်းၶႃႈၵေႃႈမီးၶႃႈၼေႃႈ။ ၵႂၢမ်းၵပ်းထုၵ်ႇတႆးႁဝ်းၼႆႉဝႃႈၸိူင်ႉႁိုဝ်ၼႆ သူပ်းယမ်ၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈၼႆၼေႃႈ။ ၸွင်ႇမႅၼ်ႈၶႃႈႁိုဝ်။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈလၢတ်ႈဢၼ်မီးလွၼ်ႉမီးၵႅၼ်ႇမၼ်းၵူၺ်း ပေႃးဝႃႈၼႆၸိုင် တေႁဵတ်းႁႂ်ႈၵူၼ်းယုမ်ႇယမ်ၼပ်ႉထိုဝ်လႄႈထွမ်ႇၵႂၢမ်းႁဝ်း ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ပိူၼ်ႈတေႁၼ်ထိုင်ဝႃႈပဵၼ်ၵေႃႉၸၢႆးၼႆၶႃႈၼေႃႈ။ ပဵၼ်ၵႂၢမ်းထႆး ၵႂၢမ်းဢင်းၵိတ်ႉၶဝ်တေႁွင်ႉဝႃႈ မႅၼ်ႈ ၼၼ်ႉၼႃႇၼေႃႈ သူႇပႃႇမႅၼ်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵမ်းၼႆႉ ဢေႃႈၶႃႈ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉၼႆၼေႃႈ ယႃႇပေသွၼ်ဝႃႈ ဢႃႇယုယႂ်ႇယဝ်ႉ တေႁႂ်ႈပိူၼ်ႈၼပ်ႉသွၼ်ဝႃႈပဵၼ်ၵူၼ်းတီႈမီးတၢင်းႁူႉလႄႈလီၼပ်ႉယမ်ၼႆၶႃႈ။ ဢႃႇယုယႂ်ႇၼႆၵေႃႈ တၢင်းႁူႉလႄႈပၢႆးဝူၼ်ႉတေလႆႈယႂ်ႇပႃးၼႆၶႃႈဝႃႈၼေႃႈ။ ပဵၼ်သမ်ႉဝႃႈတေပဵၼ်ၵူၼ်းတီႈမီးဢႃႇယုဢမ်ႇပႆႇယႂ်ႇဢမ်ႇပႆႇသုင်ဝႃႈၼႆသေတႃႉၵေႃႈ သင်ဝႃႈပဵၼ်ၵူၼ်းတီႈမီးပၢႆးဝူၼ်ႉၶႅမ်ႉ ပၢႆးဝူၼ်ႉလီ ပေႃးဝႃႈၼႆၸိုင်ၵေႃႈ သွၼ်ဝႃႈပဵၼ်ၵူၼ်းတီႈၵျႃႉၶႅၼ်ႇ ၵူၼ်းၵတ်ႉငၢၼ်ယဝ်ႉ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉတႄႉၵေႃႈ ၶႂ်ႈဝႃႈ ဢမ်ႇၸႂ်ႈဝႃႈ လူဝ်ႇလႆႈတူၺ်းတီႈဢႃႇယုဢသၢၵ်ႈၵူၺ်း၊ လူဝ်ႇလႆႈတူၺ်းပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈပႃး ၸိူင်ႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈပွင်ႇဝႃႈ ၵူၼ်း ၵတ်ႉငၢၼ် ဢၼ်ဝႃႈၼႆႉ ၶဝ်တေပူၵ်းပွင် တၢင်းႁူႉတၢင်းႁၼ်ၶဝ် ယူႇတႃႇသေႇၼႆၶႃႈ။ ဢမ်ႇဝႃႈ ဢႃႇယုဢသၢၵ်ႈၶဝ် တေမီးမွၵ်ႈၵႃႈႁိုဝ်ၵေႃႈယဝ်ႉ ၶဝ်တေၶတ်းၸႂ်ႁႃတၢင်းႁူႉတၢင်းႁၼ် ၼင်ႇႁိုဝ်တူဝ်ၸဝ်ႈၵဝ်ႇၶဝ် ပေႃးတေၵျႃႉတေၶႅၼ်ႇ တေၶိုၼ်ႈယႂ်ႇမႃးတိၵ်းတိၵ်းၼၼ်ႉ ႁဵတ်းၼႆၶႃႈဢေႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈ ၶေႃႈထီႉသီႇၼႆႉ မၢင်ၵေႃႉမၼ်းတေမီးပၢႆးဝူၼ်ႉဝႃႈ မိူဝ်ႈလဵဝ် ဢႃႇယုႁဝ်းၶႃႈ တိုၵ်ႉလဵၵ်ႉယူႇလူး ႁဝ်းၶႂ်ႈၵျေႃႇၶႂ်ႈမူၼ်ႈၶႂ်ႈသိူဝ်းၵေႃႈ မၼ်းၵေႃႈၸၢင်ႈပဵၼ်သင် ၼၼ်ႉၼႃႇၼေႃႈ။ ႁဝ်းတိုၵ်ႉၵေႃႉလဵၵ်ႉယူႇလႄႈ ဢၼ်ႁဝ်းႁဵတ်းၽိတ်းၸိူင်ႉၼၼ်ၸိူင်ႉၼႆၵေႃႈ မၼ်းႁိုဝ်ပႃးပဵၼ်သင်ၼႆ မၢင်ၵေႃႉတေဝႃႈ ဢႃႇယုတိုၵ်ႉလဵၵ်ႉယူႇ ဢမ်ႇပႆႇႁဵတ်း ဢမ်ႇပႆႇဝူၼ်ႉ ဢမ်ႇပႆႇသၢင်ႈ ႁဵတ်းၼႆၵေႃႈ တေမီး ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၵေႃႉၸၢႆးၵတ်ႉငၢၼ်ၶဝ်ၼႆႉ ၶဝ်တေဢမ်ႇသွၼ်ၸိူင်ႉၼႆၼႆၶႃႈၼေႃႈ။ ၶဝ်ဢႃႇယုလဵၵ်ႉလဵၵ်ႉၵူၺ်း ဝႃႈၼႆသေတႃႉၵေႃႈ ၶဝ်ႁဵတ်းၵၢၼ်ယႂ်ႇၵၢၼ်လူင်လႆႈၼႆၶႃႈ ဝႃႈႁဵတ်းၸိူင်ႉၼႆၼႆၶႃႈဝႃႈ။ ၶေႃႈထီႉသီႇၼႆႉ ပေႃးဝႃႈႁဝ်းၶႃႈမႃးတူၺ်းဝၼ်းမိူဝ်ႈၼႆႉၶႃႈၼေႃႈ မိူၼ်ၼင်ႇၽူႈၼမ်းမိူင်းၼႆ မၢင်မိူင်းမိူင်းၼႆႉၵေႃႈ ဢႃႇယုလဵၵ်ႉလဵၵ်ႉၵူၺ်းၶႃႈၼေႃႈ 30 ပၢႆၸိူင်ႉၼႆၵူၺ်းၵေႃႈ မီးမႃးယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ ဢမ်ႇၵူဝ်တီႈတေႁဵတ်းလွင်ႈမႂ်ႇမႂ်ႇၼႆၶႃႈ။ ဢၼ်ၼႆႉၵေႃႈတေလႆႈဝႃႈပဵၼ်ၼမ်ႉၵတ်ႉလူင်ထႅင်ႈဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းလုမ်ႈလုမ်ႈၾႃႉမိူင်းၵူၼ်းလူင်ၼႆႉ လွင်ႈမႂ်ႇမႂ်ႇၼႆႉ မၼ်းၵေႃႈမႃးယူႇတိၵ်းတိၵ်းယဝ်ႉၼႆၶႃႈ။ ၼင်ႇႁိုဝ်ႁဝ်းပေႃးတေႁူႉၶိုတ်းတၼ်းငဝ်းလၢႆး ၵူႈလွင်ႈလွင်ႈ ၼႂ်းဝၼ်းမိူဝ်ႈၼႆႉၼႆႉ လူဝ်ႇလႆႈပိုတ်ႇဢူၵ်းပိုတ်ႇၸႂ်သေၵေႃႈ ႁဵၼ်းႁူႉတိၵ်းတိၵ်းၶႃႈ လွင်ႈၸႂ်ႉတိုဝ်းၵူႈသမ်ႇသႅၼ်းပိူင်လႄႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပိုတ်ႇဢူၵ်းပိုတ်ႇၸႂ်သေလႄႈ ႁဵၼ်းႁူႉယူႇတႃႇသေႇ ပေႃးဝႃႈၼႆၸိုင် ၼႄႈၼွၼ်းဝႃႈ တိုၼ်းတေပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းၵျႃႉ တေလႆႈဝႃႈ ၵူႈပၢၼ် ၵူႈပၢၼ် ပဵၼ်ၵူၼ်းၵျႃႉတႄႉတႄႉ ႁဵတ်းၼႆၼႃႇၼေႃႈ။ မိူၼ်ၼင်ႇပၢၼ်မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ လွင်ႈ AI လွင်ႈထႅၵ်ႉၼူဝ်ႇလူဝ်ႇၸီႇ လႄႈ ၸိူင်ႉၼႆၼႆႉ မႃးႁႅင်းၼႃႇ။ ပေႃးဝႃႈႁဝ်းၶႃႈ ယင်းတိုၵ်ႉၸႂ်ႉလၢႆးၵဝ်ႇၵဝ်ႇ ဝူၼ်ႉပႅပ်ႇၵဝ်ႇၵဝ်ႇ ပေႃးဝႃႈၼႆ ၼႄႈၼွၼ်းၶႃႈၼေႃႈ ႁဝ်းၶႃႈတေဢမ်ႇၶိုတ်းပိူၼ်ႈလႆႈၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈဢေႃႈ။ ၶေႃႈထီႉႁူၵ်းၼႆႉ ၶဝ်တေမီးလွင်ႈဝႆႉဝၢင်းၸႂ်ဝႃႈ ၶေႃႈထီႉႁူၵ်းၼႆႉ ၶႂ်ႈဝႃႈၼႆႉ ၶဝ်တေဝႆႉၸႂ်မိူၼ်ၼင်ႇ ၶဝ်တေဢမ်ႇဝႆႉမဝ်မၢင် ၼႂ်းငဝ်းလၢႆးၵူႈလွင်ႈလွင်ႈ ႁဵတ်းၼႆၶႃႈ။ မၼ်းပွင်ႇဝႃႈ ၵူႈမိူဝ်ႈၵူႈဝၼ်းၼႆႉ ၶဝ်တေဝူၼ်ႉ ၶဝ်တေသွၼ်ယူႇတႃႇသေႇဝႃႈ ဝၼ်းမိူဝ်ႈၼႆႉ ၶဝ်တေႁဵတ်းသင်၊ ဝၼ်းမိူဝ်ႈၽုၵ်ႈ ၶဝ်တေႁဵတ်းသင် လႄႈ တူဝ်ၶဝ်ၼႆႉ ၸွင်ႇပႃးၵတ်ႉၶႅၼ်ႇပဵင်းဢူၺ်းၵေႃႉ၊ ၼင်ႇႁိုဝ်တေၵတ်ႉၶႅၼ်ႇမိူၼ်ဢူၺ်းၵေႃႉၼၼ်ႉ တေလႆႈႁဵတ်းႁိုဝ်၊ ယဝ်ႉၵေႃႈ ၼင်ႇႁိုဝ်တေလႆႈၵတ်ႉၶႅၼ်ႇလိူဝ်သေဢူၺ်းၵေႃႉၼၼ်ႉ တေလႆႈႁဵတ်းႁိုဝ်ၼႆ ၶဝ်တေဝူၼ်ႉ တေသၢင်ႈ တေႁဵတ်းယူႇတႃႇသေႇၼႆၶႃႈၼေႃႈ။ ၶဝ်တေဢမ်ႇပွႆႇႁႂ်ႈၶၢဝ်းယၢမ်းၼႆႉ ပူၼ်ႉၵႂႃႇ ဝၼ်းၼိုင်ႈယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉ တေဢမ်ႇပဵၼ်ၼႆၶႃႈ။ ၶဝ်တေပူၵ်းပွင် ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင်လႄႈ ႁႂ်ႈမၼ်းၵႂႃႇတၢင်းၼႃႈယူႇတႃႇသေႇ တေဢမ်ႇယူႇလၢႆၼႆၶႃႈဢေႃႈ။ ၵမ်းၼႆႉ ထႅင်ႈၶေႃႈၼိုင်ႈၼႆႉၵေႃႈ ပဵၼ်ၾိင်ႈယူႇၵိၼ်ၶႃႈၼေႃႈ။ လွင်ႈပၢႆးဝူၼ်ႉဢၢႆႇတီႇယႃႇယဝ်ႉ ဝႃႈၾိင်ႈတူဝ်ၸဝ်ႈၵဝ်ႇ မိူၼ်ၼင်ႇၸဝ်ႈၵဝ်ႇ တေလႆႈပဵၼ်တူဝ်ယၢင်ႇတီႈလီ တွၼ်ႈတႃႇၵူၼ်းၼုမ်ႇၸဵၼ်ႇႁုၼ်ႈမႂ်ႇ လုၼ်ႈၼွင်ႉ ဝႃႈသင်ဝႃႈၸိူဝ်းၼႆႉ ၵူၼ်းတင်းၼမ် ႁဵတ်းၼႆၶႃႈၼေႃႈ။ တူဝ်ယၢင်ႇမၼ်း ပေႃးဝႃႈၸဝ်ႈၵဝ်ႇပဵၼ်ၵေႃႉၸၢႆးၵေႃႉၼိုင်ႈၼႆၶႃႈၼေႃႈ ပဵၼ်ၵူၼ်းၵတ်ႉၶႅၼ်ႇၵူၼ်းၵျႃႉ ပေႃးဝႃႈၼႆ ၸဝ်ႈၵဝ်ႇပဵၼ်ၵူၼ်းၵတ်ႉၶႅၼ်ႇၵူၼ်းၵျႃႉယဝ်ႉ ၶႂ်ႈႁဵတ်းသင် ၶႂ်ႈဝႃႈသင် ၵႂႃႇၵူႈလွင်ႈၵေႃႈ သမ်ႉပႆႇၸႂ်ႈၼႆၶႃႈၼေႃႈ။ ႁႂ်ႈပဵၼ်တူဝ်ယၢင်ႇတီႈလီၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ မီးၼႃႈႁိူၼ်းတီႈလီ ႁၵ်ႉလုၵ်ႈႁၵ်ႉမေး ႁဵတ်းၼႆၼေႃႈ သိုဝ်ႈယူဝ်းတေႃႇမေးၼၢင်း ႁဵတ်းၼႆ ဢမ်ႇၸႂ်ၼမ် ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ လဵင်ႉလူၼၢင်းမေးလုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ လႆႈလီၼင်ႇတဵမ်ထူၼ်ႈ ႁဵတ်းၼႆၼေႃႈ။ ၼႆႉပဵၼ်ထႅင်ႈၶေႃႈၼိုင်ႈ ၶေႃႈထီႉၸဵတ်းၼႆၶႃႈ။ ပေႃးဝႃႈၸဝ်ႈၵဝ်ႇမီးၾိင်ႈယၢမ်ႈတီႈလီ လုမ်းလႃးတူၺ်းထိုင်ၵူၼ်းၼႂ်းႁိူၼ်းတူဝ်ၸဝ်ႈၵဝ်ႇလႆႈ ပႃးၸဵမ်ပေႃႈမႄႈ ဝႃႈသင်ဝႃႈၸိူဝ်းၼႆႉၼႆၼေႃႈ မၼ်းၵေႃႈႁဵတ်းႁႂ်ႈၵူၼ်းတင်းၼမ် ယုမ်ႇယမ်ၼပ်ႉထိုဝ် ယဝ်ႉၵေႃႈ ယွင်ႈဢၢမ်းတူဝ်ၸဝ်ႈၵဝ်ႇ ယွင်ႈဢၢမ်းတႄႉတႄႉဝႃႈဝႃႈယူႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဝႆႉမဝ်မၢင်ၼႂ်းတွၼ်ႈၼႃႈႁိူၼ်းၼႆၵေႃႈ မၼ်းၵေႃႈပဵၼ်ၸုတ်ႇဢွၼ်ႇၶႃႈၼႃႇ။ ပိူၼ်ႈၵေႃႈတေဝႃႈ ဢူဝ်း တူၺ်းလေႃႇ မႃးလၢတ်ႈမႃးႁၢင်ႈႁဝ်းဢႃႈ တူၺ်းလေႃႇ ၼႃႈႁိူၼ်းမၼ်းၵေႃႈတူၺ်းဢမ်ႇလႆႈ လုၵ်ႈလၢင်းၵေႃႈတူၺ်းဢမ်ႇလႆႈ ယဝ်ႉၵေႃႈ မေးၼၢင်းမၼ်းၵေႃႈပဵၼ်ၼမ်ႉႁူဝ်ၼမ်ႉတႃယူႇ ႁဵတ်းၼႆ မၼ်းၵေႃႈတေတိူဝ်ႉပႃးၵုင်ႇသိၵ်ႉၶႃႇလႄႈ သရေႇၼႃႈတႃၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸဵတ်းလွင်ႈႁဵတ်းသၢင်ႈ ၵေႃႉလီၼႆၶႃႈၼေႃႈ။ တေလႆႈဝႃႈ ၵေႃႉၵတ်ႉငၢၼ် ၵူၼ်းၵတ်ႉၵူၼ်းၶႅၼ်ႇၶဝ် တေလႆႈဝႃႈႁဵတ်းၸိူင်ႉၼႆၶႃႈၵွၼ်ႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႈၽႂ်လႄႈသေဢမ်ႇဝႃႈၼႆၶႃႈၼေႃႈ သင်ဝႃႈမီးလွင်ႈၾိင်ႈယၢမ်ႈ တင်းၸဵတ်းၶေႃႈ ဢၼ်ဝႃႈမႃးၼႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈၵူၼ်းတင်းၼမ်တင်းလၢႆ တီႈဢၼ်ပိူၼ်ႈႁူပ်ႉထူပ်းႁၼ်သူၸဝ်ႈၼၼ်ႉ တေမီးလွင်ႈယုမ်ႇယမ်ၼပ်ႉထိုဝ် ယွင်ႈဢၢမ်းသူၸဝ်ႈလႄႈ ထၢင်ႇယႂ်ႇတူဝ်ၸဝ်ႈၵဝ်ႇယူႇယဝ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ SOUREC ၼႆၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ႁၼ်ထိုင်ၶေႃႈလႂ်ၼႆၵေႃႈ တႅမ်ႈမႃးလႆႈၶႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈယူႇၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈႁဵတ်းသၢင်ႈၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈဝႃးၼႆႉ လႆႈဢၢၼ်ႇလႆႈႁၼ်မႅၼ်ႈႁေၵေႃႈ ၶုၵ်းၸႂ်လႆႈ ၵေႃႈဢဝ်မႃးသိုပ်ႇပိုၼ်ၽႄႈပၼ်။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ ပေႃးဝႃႈလႆႈၸႂ်ၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။